မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ထူၼ်ႈ 2 ပီ 2021 ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ SSPP ၽႅၼ်ၵၢၼ်တႃႇၵေႃႇသၢင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၸၢဝ်းၶိူဝ်း ၼႂ်းၸိုင်ႈတႆး။ ဝၼ်းထီႉ 31 လိူၼ်ထူၼ်ႈ 1 ပီ 2020 ပူၼ်ႉမႃးၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၵ်ႇလိၵ်ႈပိုၼ်ၽၢဝ်ႇ ဢၼ်လႆႈတႅပ်းတတ်းလႄႈၸႂ်ၵၼ် တီႈၼႂ်းပၢင်ၵုမ်ႁူဝ်ႁုပ်ႈပီ ၶေႃႈပိုၼ်ၽၢဝ်ႇပႃးဝႆႉ ၽႅၼ်ၵၢၼ်မိူဝ်းၼႃႈသီႇၶေႃႈ။ SSPP တေၵေႃႇသၢင်ႈလွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈၸၢဝ်းၶိူဝ်း ၼႂ်းၸိုင်ႈတႆး၊ လွင်ႈၽွမ်ႉႁူမ်ႈၵူႈၸိူဝ်ႉၸၢတ်ႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်သေ ၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇ ၸႅတ်ႈၸၢင်ႇ ဢၼ်မီးလွင်ႈၽဵင်ႇပဵင်းလႄႈ သုၼ်ႇလႆႈၸတ်းပွင်ႁင်းၶေႃၵႂႃႇ။ တေၶတ်းၸႂ်ႁူမ်ႈႁွမ်းတင်းၵူႈမူႇၵူႈၸုမ်းသေ ၵေႃႇသၢင်ႈလွင်ႈငမ်းယဵၼ်၊ တေႁူမ်ႈၵၼ်တင်းၵူႈမူႇၵူႈၸုမ်းသေ ၽဵဝ်ႈမွႆႈယႃႈမဝ်းၵမ်ၵႂႃႇ၊ တေႁဵတ်းလွင်ႈႁုၼ်ႈမုၼ်းမႂ်ႇသုင် ၼႂ်းပိုၼ်ႉတီႈၵႂႃႇ ၸဵမ်ၸိူဝ်းၼႆႉ။ ပၢင်ၵုမ်ႁူဝ်ႁုပ်ႈပီ SSPP/SSA ၸတ်းႁဵတ်းဝၼ်းထီႉ 23 လိူၼ်ထူၼ်ႈ 1 ပီ 2021 ထိုင်ဝၼ်းထီႉ 31 လိူၼ်ထူၼ်ႈ 1 ပီ 2021 တီႈငဝ်ႈငုၼ်းဝၢၼ်ႈႁႆး။ ၽူႈၼမ်းၼႃႈလူင်ၸွမ်သိုၵ်းလူင်သိူဝ်ထႅၼ်ႈလႄႈ ႁူဝ်ပဝ်ႈလူင်ၸွမ်သိုၵ်းလူင်ပၢင်ႇၾႃႉၵေႃႈ ၶဝ်ႈႁူမ်ႈ။ ၶွမ်ႇမတီႇငဝ်ႈငုၼ်းဢိၵ်ႇ ၽူႈမီးၸၼ်ႉ ၽူႈမီးပုၼ်ႈၽွၼ်း ၶဝ်ႈႁူမ်ႈတင်းမူတ်း 43 ၵေႃႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉ ၶႃႈမႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၵူၼ်းမိူင်းလၢႆဝဵင်း တွႆႇမေႃႈတွႆႇၵၢၵ်ႇ ၼႄၵၢင်ၸႂ်သၢၼ်ၶတ်း သိုၵ်းယိုတ်းဢႃႇၼႃႇ။ ဝၼ်းထီႉ 4 လိူၼ်ထူၼ်ႈ 2 ပီ 2021 ၶၢဝ်းယၢမ်းၵၢင်ၶမ်ႈ 8 မူင်းၼၼ်ႉ ၵူၼ်းၼႂ်းၸႄႈဝဵင်းတႃႈၶီႈလဵၵ်း တူၼ်ႈတီး လႃႈသဵဝ်ႈ မူႇၸေႊ ၸိူဝ်းၼႆႉ ဢွၼ်ၵၼ်တွႆႇမေႃႈတွႆႇၵၢၵ်ႇ ၼႄၵၢင်ၸႂ် လူၺ်ႈလၢႆးၵတ်းယဵၼ်သၢၼ်ၶတ်း ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇ။ ဝဵင်းယႂ်ႇဝဵင်းလူင် တၢင်းမိူင်းမၢၼ်ႈတူင်ႇပဵင်း လၢႆဝဵင်းၵေႃႈ တွႆႇမေႃႈတွႆႇဢၢင်ႇတွႆႇပုင်း ၸိူဝ်းၼႆႉမိူၼ်ၵၼ်ၼႆၶႃႈ။ ၵူၼ်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄဝႃႈ ယၢမ်းၵၢင်ၶမ်ႈ 8 မူင်းၼႆႉ ၸွမ်းပွၵ်ႉၼႂ်းၵိဝ်ႇၼႂ်းယွမ်ႇ ၼႂ်းဝဵင်းတႃႈၶီႈလဵၵ်း သူၺ်ႇသဵင်တွႆႇပေႃးမေႃးပၼ်းလူင်ဝႆႉ။ ဢၼ်ဝႃႈတွႆႇမိူၼ်ၼင်ႇ ဝဵင်းယႂ်ႇဝဵင်းလူင် တႃႈၵုင်ႈဝဵင်းလိူဝ်ႇ ၸိူဝ်းၼၼ်ႉတႄႉၵေႃႈ ဢမ်ႇမိူၼ်ၼင်ႇၵဝ်ႇ ဝႃႈၼႆ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ယၢမ်းၵၢင်ၼႂ်ၸဝ်ႉ ထိုင်ဝႃႈ ယၢမ်းၵၢင်ၶမ်ႈ မွၵ်ႈ 8 မူင်းၼႆႉၼႆ ၵူၼ်းမိူင်းၼႂ်းဝဵင်းတႃႈၵုင်ႈ ဝဵင်းလိူဝ်ႇ ၸိူဝ်းၼႆႉ ဢွၼ်ၵၼ်တွႆႇမေႃႈတွႆႇပုင်း ၼႄၶွၼ်ႉၵႃး မိူၼ်လိုပ်ႈႁေႃႈၽီႁၢႆႉ ၽွင်းၵူပ်းၵိၼ်လိူၼ်ၵိၼ်ဝၼ်းသေ ၼႄၽၢင်ႁၢင်ႈသၢၼ်ၶတ်း ၸုမ်းသိုၵ်းယိုတ်းဢႃႇၼႃႇဝၢၼ်ႈမိူင်း ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၶႅၼ်းတေႃႈၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈ ပၼ်ဢဵၼ်ပၼ်ႁႅင်းၶႃႈ တီႈၾဵတ်ႉပုၵ်ႉၽဵတ်ႉ ၸိုဝ်ႈသျၢၼ်းၼိဝ်း လႄႈ ၸွႆႈသပ်ႉသၶရၢႆႉ ပၼ်ႁႅင်းၶႃႈ တီႈယူႇထုပ်ႉ ပႃးသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။